မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပၢင်ၽဝ်လုပ်ႇ သူင်ႇဝိၺိၺ်ႇၶႂၼ်ငဝ်း 2489 ဢၼ်ဢမ်ႇမီးယၢတ်ႈပီႈၼွင်ႉၼၼ်ႉ ၵႂႃႇတီႈသုၵတိ တီႈၵတ်းယဵၼ်။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၵႃႇသတ်ႉထႃး ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်မီးလွင်ႈတၢင်းယုမ်ႇယမ် လၢႆတီႈလၢႆတၢင်းၶႃႈ လႆႈဢွၼ်ၵၼ် ၶဝ်ႈႁူမ်ႈ ပၢင်ၽဝ်လုပ်ႇ ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇ ယဝ်ႉၵေႃႈ ဢမ်ႇမီးယၢတ်ႈပီႈၼွင်ႉ တီႈပႃႇၶဵဝ် မူႇလၼိထိ တႆးၶုၼ်ထမ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်သုၼ်ႇၼိုင်ႈၶွင်ပၢင်လၢင်ႉပႃႇၶဵဝ် ပိူဝ်ႈတႃႇဝႆႉဝႃႈၵူႉသူဝ်ႇပၼ် ဝိၺိၺ်ႇၶႂၼ်ငဝ်း ဢၼ်လႆႈလပ်းတႃလိုမ်းမိူင်းၵႂႃႇ ၸွမ်းၼင်ႇလွင်ႈတၢင်းယုမ်ႇယမ် ပိူဝ်ႈတႃႇႁႂ်ႈလႆႈႁပ်ႉလွင်ႈၵတ်းယဵၼ် လွင်ႈတၢင်းသိူဝ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ တွၼ်ႈတႃႇပၢင်ၼႆႉ ပွၵ်ႈၵမ်းၼႆႉတႄႉၵေႃႈၼႆ မီးလွင်ႈၵဵပ်းႁွမ်ၶၢပ်ႈတူဝ်ၵူၼ်း ဢၼ်ဢမ်ႇမီးယၢတ်ႈပီႈၼွင်ႉ ၸိူဝ်းၼႆႉၶႃႈၼေႃႈ။ မိူဝ်ႈၽွင်းပၢင်လၢင်ႉပႃႇၶဵဝ် ၸိူဝ်းၼႆႉၼႆၶႃႈၼႃႇ ႁူမ်ႈတင်းမူတ်းၵေႃႈ တေမီးယူႇ 2489 ၶႃႈ။ ပဵၼ်ၽူႈၸၢႆး 1928၊ ၽူႈယိင်း 366၊ လုၵ်ႈဢွၼ်ႇ 107 ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ မီးလုပ်ႇၸိူဝ်းၼႆႉၶႃႈၼႃႇ ဢၼ်ပဵၼ်ပိတ်းပဵၼ်ပွတ်းႁၢင်ႈ ႁဵတ်းၼႆထႅင်ႈ 88 ၸုမ်ႇ ၸိူဝ်းၼႆႉဢေႃႈ။ ပၢင်ၽဝ်လုပ်ႇ ပၢင်ၽဝ်ၶၢပ်ႈတူဝ်ၼႆႉၼႆၶႃႈၼေႃႈ ၵေႃႈတေလႆႈဝႃႈပဵၼ်လွင်ႈႁဵတ်းၵုသူဝ်ႇတၢင်းလီ ပိူဝ်ႈတႃႇဝႆႉဝႃႈၵူႉသူဝ်ႇပၼ် ၶၢပ်ႈတူဝ်ၵူၼ်း ၵူၼ်းၸိူဝ်းဢၼ်လူႉသဵင်ႈသၢႆၸႂ်ၵႂႃႇ ယဝ်ႉၵေႃႈ ဢမ်ႇမီးယၢတ်ႈပီႈၼွင်ႉ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈတၢင်းယုမ်ႇယမ်တၢင်းသႃႇသၼႃႇၼၼ်ႉၼႃႇၼေႃႈ ပိူဝ်ႈတႃႇသူင်ႇဝိၺိၺ်ႇၶႂၼ်ငဝ်းၶွင်ၵူၼ်းၸိူဝ်းဢၼ်လူႉသဵင်ႈသၢႆၸႂ်ၵႂႃႇၸိူဝ်းၼႆႉၼႆ ၵႂႃႇသူႇၸူးသုၵတိ တီႈၵတ်းယဵၼ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႂ်းပိုၼ်ႉတီႈဢၼ်ပီႈၼွင်ႉၶႃႈယူႇ ဝႃႈသင်ဝႃႈၸိူင်ႉၼႆၼႆႉ ၸွင်ႇမီးလွင်ႈတၢင်းယုမ်ႇယမ်လႄႈ ၸွင်ႇမီးလွင်ႈတၢင်းႁဵတ်းသၢင်ႈၸိူင်ႉၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ၵူၼ်းဢၼ်လူႉသဵင်ႈၵႂႃႇ ဢမ်ႇမီးယၢတ်ႈပီႈၼွင်ႉၼႆႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈဝူၼ်ႉၶႃႈၼေႃႈ။ ၶႃႈဝူၼ်ႉတူၺ်းတႄႉ မၼ်းၵေႃႈတေမီး မိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉၶႃႈၼေႃႈ တီႈပိူၼ်ႈသဵင်ႈၵႂႃႇယဝ်ႉၼႆ တၢင်းႁူင်းယႃပိူၼ်ႈၶပ်းၶိုင်ႁႃႉ ဢမ်ႇၼၼ်ၵေႃႈ တၢင်းၾၢႆႇၸွႆႈထႅမ်ၶဝ် ပိူၼ်ႈၶပ်းၶိုင်ႁႃႉ ဝႃႈသင်ဝႃႈၸိူင်ႉၼႆၵေႃႈ ၸၢင်ႈပဵၼ်လႆႈၸိူင်ႉၼၼ်ၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၼႂ်းတွၼ်ႈၼႆႉတႄႉၶႃႈ ၵေႃႈဢမ်ႇႁူႉမိူၼ်ၵၼ် ႁဵတ်းၸိူင်ႉၼႆၼေႃႈ ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ် ၽေးၾႃႉၽႃႇဝူဝ်းၼႆႉ လူႉသဵင်ႈၵႂႃႇၼႆႉ မွၵ်ႈ 13 တူဝ်။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းမွၵ်ႈၵၢင်ၼႂ် 8 မူင်းၼႆႉ တီႈႁိမ်းႁွမ်းတူင်ႈၼႃး တီႈဢိူင်ႇမိူင်းဝူဝ်း ၸႄႈဝဵင်းၵသဵတ်ႇဝိသၢႆ ၸႄႈတွၼ်ႈလွႆႉဢဵတ်ႇ မိူင်းထႆးၶႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ မၼ်းတေၵႂၢင်ႈၵႂၢင်ႈလူင်ဝႆႉ ပဵၼ်တီႈၵူၼ်းဝၢၼ်ႈၶဝ်ၵႆႉဢဝ်ဝူဝ်းမႃးလဵင်ႉႁႂ်ႈၼႆႉၼေႃႈ။ မၢင်ပွၵ်ႈၵေႃႈ မီးယူႇမွၵ်ႈ 100 တူဝ်ၸိူဝ်းၼႆႉၶႃႈၼႃႇ။ လၢႆပၢၵ်ႇတူဝ် ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းပဵၼ်တီႈပၢင်ႇပဵင်းတီႈၵႂၢင်ႈႁဵတ်းၼႆၶႃႈဢေႃႈ။ မိူဝ်ႈၽွင်းၼင်ႇၼၼ်ၼၼ်ႉၼႆ ၾူၼ်လူမ်းလူင်ၵေႃႈ မႃးၼင်ႇႁၢဝ်ႈႁႅင်းၶႃႈၼေႃႈ။ ဢမ်ႇဝႃႈတေပဵၼ်ၾူၼ် ဝႃႈလူမ်း ဝႃႈၾႃႉမႅပ်ႈ ၾႃႉၽႃႇၾႃႉႁွင်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ဢဝ်ၵႂႃႇဢဝ်မႃးၼႆ ၾႃႉၼႆႉၵေႃႈ ၽႃႇလူင်းမႃးၶႃႈ။ မီးဝူဝ်းထုၵ်ႇၺႃးၾႃႉၽႃႇ လူႉသဵင်ႈသၢႆၸႂ် ၼႂ်းၶၢဝ်းလဵဝ်ၵၼ်ၼႆႉ တီႈဢေႇမၼ်းၼႆႉ မွၵ်ႈ 13 တူဝ်ၶႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်ဝူဝ်းတီႈဢၼ်ၶတ်းၸႂ်လႅၼ်ႈၵႂႃႇသွၼ်ႈၾူၼ် တႂ်ႈတူၼ်ႈမႆႉယႂ်ႇ ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇ။ ဝူဝ်းၼႆႉ မၼ်းၵေႃႈဢမ်ႇႁူႉၼႃႇၼေႃႈဝႃႈ ၵႂႃႇယူႇတႂ်ႈတူၼ်ႈမႆႉၼႆႉ မၼ်းတေလွတ်ႈၽေး ႁဵတ်းၸိူင်ႉၼႆၼႃႇ။ ၵူႈၵေႃႉ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼႆၵေႃႈ တေတူၵ်းယူႇမွၵ်ႈ ႁူဝ်သႅၼ်မၼ်းၶႃႈဝႃႈ ဢၼ်လႆႈလူႉလႆႈသုမ်းၵႂႃႇၼႆႉ။ ယွၼ်ႉၵွပ်ႈပိူဝ်ႈဝႃႈ ဝူဝ်းဢၼ်သဵင်ႈၵႂႃႇၸိူဝ်းၼႆႉၼႆႉ မၼ်းပဵၼ်ဝူဝ်းတီႈဢၼ်ယႂ်ႇမႃးၸိူင်ႉၼႆ ပဵၼ်ဝူဝ်းၼုမ်ႇဢၼ်တိုၵ်ႉယႂ်ႇမႃး ဝႃႈသင်ဝႃႈ ႁဵတ်းၸိူင်ႉၼႆ ၽွမ်ႉတီႈတေဢဝ်ဢွၵ်ႇၶၢႆ ဝႃႈႁဵတ်းၼႆဢေႃႈ။ ပိူင်ပဵၼ်ပွၵ်ႈၵမ်းၼႆႉၶႃႈ တေလႆႈဝႃႈပဵၼ်တွၼ်ႈသွၼ် တွၼ်ႈတႃႇပီႈၼွင်ႉႁဝ်းၶဝ် ၸိူဝ်းဢၼ်လဵင်ႉဝူဝ်းလဵင်ႉၵႂၢႆးၼႆႉ ဢဝ်ၽွင်းၶိင်ႇၶၢဝ်းႁိုဝ်ႉၶၢဝ်းၾူၼ် ၶၢဝ်းလူမ်းလႅင်ႉလူင်ၵႆႉၶဝ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ပေႃးပဵၼ်လႆႈတႄႉၵေႃႈ ယႃႇပေပွႆႇတူဝ်သတ်းၸဝ်ႈၵဝ်ႇ ယူႇဝႆႉၵၢင်ပၢင်ႇ ၶၢဝ်းယၢမ်းၶဝ်လိုဝ်ႈၶဝ်ၼွၼ်းၼႆၵေႃႈ ပေႃးဝႃႈပဵၼ်လႆႈတႄႉၵေႃႈ ႁဵတ်းႁိူၼ်းႁဵတ်းလဝ်ႈ တီႈဢၼ်မီးဢၼ်မုင်းမၼ်းပၼ်ၶဝ်ၵေႃႈ တေတိူဝ်းလွတ်ႈၽေး ႁဵတ်းၼႆၶႃႈ။ မၼ်းတေမီးၶွၵ်ႈဝူဝ်းၸိူင်ႉၼႆၼေႃႈ ၶွၵ်ႈဝူဝ်းမၢင်တီႈၼႆႉၵေႃႈ မၼ်းတေပၢင်ႇပလိုဝ်ႇႁိုဝ်လူင်ဝႆႉ ဢမ်ႇမီးဢၼ်မုင်းမၼ်း ႁဵတ်းၼႆၼၼ်ႉၼႃႇ။ ပေႃးဝႃႈပဵၼ်လႆႈတႄႉၵေႃႈ ႁဵတ်းဢၼ်မုင်းမၼ်းပၼ်ႁေၵေႃႈ တေတိူဝ်းလွတ်ႈၽေး ၾႃႉၽႃႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆႉ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶႅပ်းႁၢင်ႈၼႆႉတႄႉၵေႃႈ မၼ်းပဵၼ်ႁၢင်ႈၾႃႉၽႃႇၵူၺ်းၼႆၶႃႈၼေႃႈ။ ႁၢင်ႈဝူဝ်းၼၼ်ႉတႄႉၵေႃႈ ဢလူဝ်ႇမၼ်းလီဢီးလူႁႅင်းၼႃႇဢလႃးၼႆၶႃႈ။ ၵွပ်ႈၼၼ်လႄႈ ၶႃႈၸၢႆးမွၵ်ႇႁွမ်ၼႆႉၵေႃႈ လႆႈဢဝ်ၶႅပ်းႁၢင်ႈၾႃႉၽႃႇၼႆႉ မႃးၼႄပဵၼ် ပိူင်ပဵၼ် ၽေးၾႃႉၽႃႇၼႆၶႃႈ။ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ ဢၼ်ၼႆႉပဵၼ်ၵႂႃႇတီႈဝဵင်းၵဵင်းမႂ်ႇ မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼၼ်ႉၵူၺ်းၼႆၶႃႈ။ ဢေႃႈ ၽိတ်းၵၼ်ဝႃႈၼႆ ပေႃႈၵႃႉမႄႈၶၢႆၶႃႈၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း 9 မူင်းၶႃႈ ၽူႈမီးပုၼ်ႈၽွၼ်းႁူင်းပလိၵ်ႈၵဵင်းမႂ်ႇ လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈၽိတ်းမေႃးၵၼ် ထိုင်တီႈမီးၵူၼ်းမၢတ်ႇၸဵပ်း တီႈႁိမ်းႁွမ်းတၢင်းၽႄ ဝတ်ႉၽၢၼ်ဢူၼ်ႈ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈႁေ ၵႂႃႇၵူတ်ႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ဢၼ်ပဵၼ် လူတ်ႉၶဵၼ် ဢၼ်ပိူၼ်ႈၶၢႆၶဝ်ႈၼဵဝ်မၢၵ်ႇမူင်ႈဝႃႈ လူမ်ႉယူႇႁဵတ်းၼႆၶႃႈၼေႃႈ။ ၶဝ်ႈၼဵဝ်ဝႃႈ မၢၵ်ႇမူင်ႈဝႃႈ သင်ဝႃႈၼႆၵေႃႈ သမ်ႉပေႃးမၢၵ်ႇမီႈမၢၵ်ႇမိူဝ်လူင်းၵႂႃႇ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ၵူၼ်းၸဵပ်းၼႆႉ ပဵၼ်ၽူႈၸၢႆး ဢႃႇယုမွၵ်ႈ 50 ပီ။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃ ၵူၺ်းၵႃႈ လူႉသဵင်ႈသၢႆၸႂ်ၵႂႃႇ ၶၢဝ်းယၢမ်းသိုပ်ႇမႃးၶႃႈ။ တွၼ်ႈတႃႇၵူၼ်းၵေႃႉဢၼ်ႁဵတ်းၼၼ်ႉတႄႉၵေႃႈ ပဵၼ်မႄႈၵႃႉၶၢႆၶဝ်ႈၼဵဝ်မၢၵ်ႇမူင်ႈ မၼ်းၼၢင်းၼႆႉၵေႃႈ ၸုၵ်းႁႄၵေႃႈ တူၵ်းၸႂ်ၸွမ်းပိူင်ပဵၼ်ဢၼ်လႆႈၵိူတ်ႇၶိုၼ်ႈယူႇၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၵုမ်းတူဝ်မၼ်းၼၢင်းဝႆႉႁေ ပေႃးယဝ်ႉၵေႃႈ ဢဝ်ဝႆႉပႃး ၶိူင်ႈၸႂ်ႉၶူဝ်းတိုဝ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ပိူဝ်ႈတႃႇဢဝ်ပဵၼ်သၢၵ်ႈသေႇလၵ်းထၢၼ်မၼ်း မိူၼ်ၸိူင်ႉၽႃႉ ပွၵ်ႇပၢင်ႇမူင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼႃႇ။ ၵမ်းၼႆႉ လႆႈတွင်ႈလႆႈထၢမ်ႁေၵေႃႈ လႆႈႁူႉဝႃႈ မႄႈၵႃႉၶၢႆၶဝ်ႈၼဵဝ်မၢၵ်ႇမူင်ႈၼႆႉ မိူဝ်ႈဢွၼ်တၢင်းၼႆႉၵေႃႈ ယၢမ်ႈၶၢႆ တၢင်းပွတ်းတွၼ်ႈတီႈၼႆႈမႃးၶႃႈၼေႃႈ။ ၵေႃႈသႂ်ႇတၢင်းလေႃႉထူဝ်းၼၼ်ႉၼႃႇၼေႃႈ။ ၸႂ်ႈဝႃႈ တၢင်းတႆးပိူၼ်ႈတေႁွင်ႉဝႃႈ လေႃႉထူဝ်းၼႆၼေႃႈ၊ တၢင်းထႆးတႄႉၵေႃႈ ႁွင်ႉဝႃႈ လူတ်ႉၶဵၼ်ၼႆၼၼ်ႉၶႃႈၼႃႇ။ မိူဝ်ႈၽွင်းတီႈမၼ်းၼၢင်းၶၢႆတၢင်းပွတ်းတွၼ်ႈၸိူဝ်းၼၼ်ႉသမ်ႉၼႆႉ ၶၢႆဢမ်ႇလီဝႃႈ မၼ်းၼၢင်းၼႆႉၵေႃႈ ၸင်ႇလႆႈပိၼ်ႇတီႈမၼ်းႁေၵေႃႈ ၵႂႃႇၶၢႆထႅင်ႈတၢင်းပွတ်းတွၼ်ႈ ဝတ်ႉသီၵိူတ်ႇ ၸႄႈဝဵင်းမိူင်းၶႃႈ။ ၶၢဝ်းယၢမ်းသိုပ်ႇမႃး မီးမႄႈထဝ်ႈ ဢႃႇယု 70 ပီ မႃးၶၢႆတၢင်းပွတ်းတွၼ်ႈတီႈၼၼ်ႈၼႃႇ တီႈဢၼ်မႄႈၵႃႉၵေႃႉၼႆႉ ယၢမ်ႈၶၢႆတီႈၵဝ်ႇမၼ်းၼၼ်ႉ ႁဵတ်းၸိူင်ႉၼႆ။ ၽိူဝ်ႇဝႃႈမႄႈထဝ်ႈမႃးၶၢႆၼႆၵေႃႈ ဢလူဝ်ႇဝႆႉၶၢႆလီပေႇၸႂ်ၼႆၶႃႈၼေႃႈ။ မီးၵူၼ်းမႃးသိုဝ်ႉမႃးပၼ်ႁႅင်းတင်းၼမ်ႁဵတ်းၼႆဢေႃႈ။ ၽိူဝ်ႇဝႃႈမၼ်းၼၢင်းႁူႉၼေႃႈဝႃႈ ဢူဝ်း ၶၢႆလီၵႄႈၼေႃႈၼႆ မၼ်းၼၢင်းၼႆႉၵေႃႈ ၸင်ႇလႆႈဢဝ်တၢင်းလေႃႉထူဝ်းမၼ်းၼၢင်းႁေၵေႃႈ မႃးၶၢႆႁိမ်းၸမ်မႄႈထဝ်ႈၶႃႈ။ ပေႃးယဝ်ႉၵေႃႈ ၵႆႉမီးလွင်ႈၽိတ်းၽိတ်းမေႃးမေႃးၵၼ်ႁဵတ်းၼႆ မႃးယူႇၶိူဝ်းယႂ်းၶႃႈၼႃႇ။ ၽိူဝ်ႇဝႃႈထိုင်မႃး မိူဝ်ႈဝႃးၼႆႉၼေႃႈ ၶဝ်ၵေႃႈၽိတ်းၵၼ်ၼင်ႇႁၢဝ်ႈႁႅင်း။ မႄႈထဝ်ႈၵေႃႈ ႁၼ်သၢႆငၢႆငဝ်းလၢႆးမၼ်းပေႃးလီဝႃႈ ၸင်ႇလႆႈႁွင်ႉယၢတ်ႈပီႈၼွင်ႉၼႆႉ မႃးၸွႆႈတူၺ်းဢိတ်းလူးၼႆ။ ၽိူဝ်ႇဝႃႈယၢတ်ႈပီႈၼွင်ႉမႃးၼႆၵေႃႈ မီးလွင်ႈထဵင်ၵၼ်ၵႂႃႇထဵင်ၵၼ်မႃး ယဝ်ႉၵေႃႈမီးလွင်ႈတႃႉၵၼ်ၼၼ်ႉၼႃႇၼေႃႈ။ မိူၼ်ၼင်ႇၽူႈၸၢႆးဢၼ်ၵေႃႉတီႈသဵင်ႈၵႂႃႇၼၼ်ႉၵေႃႈ တႃႉဝႃႈ ၼႆႉ ပေႃးၶႂ်ႈႁဵတ်းၵေႃႈ မႃးႁဵတ်းလႆႈ ႁဵတ်းလႆႈၼႆ။ ဢၼ်ပဵၼ်မႄႈၵႃႉၵေႃႈ ယိပ်းတင်းၽႃႉတင်းႁၢင်ႈႁႄၼႆၼၼ်ႉၼႃႇ။ မိူဝ်ႈတႄႇမၼ်းတႄႉၵေႃႈ ဝူၼ်ႉဝႃႈမႄႈၵႃႉၼၼ်ႉ တေဢမ်ႇႁတ်းၸိူင်ႉၼႆၼၼ်ႉၼႃႇၼေႃႈ။ မၼ်းၸၢႆးၵေႃႈတႃႉ ပေႃးႁတ်းၵေႃႈ မႃးႁဵတ်းလႄႈ မႃးႁႅမ်လႄႈ သင်လႄႈ ႁဵတ်းၼၼ်ႉၼႃႇ။ ၵမ်းၼႆႉ မႄႈၵႃႉၵေႃႈႁဵတ်းတႄႉ ၽိူဝ်ႇဝႃႈႁဵတ်းတႄႉၵေႃႈ ၸဵပ်းႁႅင်းၼၼ်ႉၼႃႇ။ ၽိူဝ်ႇဝႃႈဢဝ်တူဝ်သူင်ႇႁူင်းယႃၵေႃႈ လူႉသဵင်ႈၵႂႃႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းႁေ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႂ်းပိုၼ်ႉတီႈဝၢၼ်ႈဝဵင်း ဢၼ်ပီႈၼွင်ႉၶႃႈယူႇၼၼ်ႉ ၸွင်ႇယၢမ်ႈမီးၶႃႈ ပိူင်ပဵၼ်ၸိူင်ႉၼႆ ၵူၼ်းၵႃႉၵူၼ်းၶၢႆ ႁိမ်ၵၼ် ဢမ်ႇမႅၼ်ႈၵၼ် ဝႃႈသင်ဝႃႈ ႁဵတ်းၼႆ ထိုင်တီႈၽိတ်းၵၼ်မေႃးၵၼ် ဝႃႈၸိူင်ႉၼႆ ႁဵတ်းၼႆၼႃႇ။ ပၼ်တၢင်းႁၼ်ထိုင် ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။